ၶေႃႈၵႂၢမ်းဢၼ်ဝႃႈ လွတ်ႈလႅဝ်းၵၢၼ်ငိုၼ်းၼႆၼႆႉ ႁဝ်းၶႃႈတေယၢမ်ႈလူႁၼ်ၼႂ်းလိၵ်ႈယူႇ။ ၵူၺ်းၵႃႈ တၢင်းၼွၵ်ႈတႄႉ တေဢမ်ႇသူႈလႃႈလီႈၵႆႉလႆႈငိၼ်း။ ၵွပ်ႈၼႆ မိူဝ်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းလွင်ႈမၼ်းၸွမ်းၵၼ်ဢိတ်းဢွတ်းၶႃႈ။ လွင်ႈလွတ်ႈလႅဝ်းၵၢၼ်ငိုၼ်း Financial Freedom ၼႆႉပဵၼ်သင်။ လွတ်ႈလႅဝ်းၵၢၼ်ငိုၼ်းၼႆႉ မၼ်းပဵၼ်လွင်ႈမၢၵ်ႈမီးလီပဵၼ်ၵတ်းယဵၼ် တႃႇဝၼ်းမိူဝ်းၼႃႈၼႆလႄႈ သူၵဝ်ႁဝ်းၶႃႈ ၵိုင်ႇလီဝႆႉၼမ်ႉၼၵ်းသေ လဵပ်ႈႁဵၼ်းႁဵတ်းသၢင်ႈၵႂႃႇယူႇ။ လွတ်ႈလႅဝ်းၵၢၼ်ငိုၼ်းၼႆႉ ပဵၼ်ႁိုဝ်ဝႆႉ။ ဢမ်ႇမီးၼီႈဢၼ်လူဝ်ႇပၼ်၊ မီးၶၢဝ်းယၢမ်းလွတ်ႈလႅဝ်း တႃႇႁဵတ်းၵၢၼ်ဢၼ်ႁဝ်းၶႂ်ႈႁဵတ်း၊ ငိုၼ်းတွင်းၸဝ်ႈၵဝ်ႇ ႁဵတ်းၵၢၼ်ပၼ်ၸဝ်ႈၵဝ်ႇ 24 ၸူဝ်ႈမူင်း။ ၵွပ်ႈၼႆလႄႈ မီးၶၢဝ်းယၢမ်းလွတ်ႈလႅဝ်း တႃႇလဵပ်ႈႁဵၼ်း တႃႇႁဵတ်းသၢင်ႈၼႃႈၵၢၼ် ဢၼ်ၸဝ်ႈၵဝ်ႇၶႂ်ႈႁဵတ်းလႆႈသေဢမ်ႇၵႃး ၶူဝ်းပူၺ်ငိုၼ်းၶမ်းၸိူဝ်းၼႆႉ မီးဝႆႉတူဝ်ႈတၼ်း တႃႇၸႂ်ႉၸၢႆႇ လူဝ်ႇမိူဝ်ႈလႂ် ၸႂ်ႉတိုဝ်းလႆႈမိူဝ်ႈၼၼ်ႉ ဢမ်ႇလႆႈမႆႈၸႂ် တၢင်းၼႃႈတၢင်းလင်သင်ၼၼ်ႉၶႃႈယဝ်ႉ။ တႃႇတေလုၵ်ႉတီႈၸၼ်ႉမၢၵ်ႈမီးသေ ယၢင်ႈၸူးလွင်ႈလွတ်ႈလႅဝ်းၵၢၼ်ငိုၼ်းလႆႈၼၼ်ႉ လူဝ်ႇလႆႈလဵပ်ႈႁဵၼ်းလွၵ်းလၢႆးသဵၼ်ႈတၢင်းမၼ်းယဝ်ႉ။ လိူဝ်ၼၼ်ႉ ၼင်ႇႁိုဝ်တေဢမ်ႇၸၢႆႇလူၼ်ႉၸၢႆႇလိူဝ်ၼၼ်ႉၵေႃႈ လူဝ်ႇလႆႈလဵပ်ႈႁဵၼ်းယဝ်ႉ။ ၵူၼ်းၵမ်ႈၽွင်ႈ ၵိုင်ႉၵၢင်ႉမၢၵ်ႈမီးသေ သမ်ႉၶိုၼ်းၽၢၼ်ၵႂႃႇၼႆႉ ယွၼ်ႉဢမ်ႇမေႃၸတ်းၵၢၼ်ငိုၼ်းလႄႈ ၸၢႆႇလူၼ်ႉၸၢႆႇလိူဝ်ၼၼ်ႉၶႃႈယဝ်ႉ။ ၶေႃႈၵႂၢမ်းၶေႃႈၼိုင်ႈလၢတ်ႈဝႆႉဝႃႈ ပေႃးၶၢတ်ႇလွင်ႈလဵပ်ႈႁဵၼ်း မိူၼ်တင်းတၢႆယဝ်ႉၼႆဝႃႈ။ ၵွပ်ႈၼႆ တႃႇသိုပ်ႇယူႇၶီႈၸိုၼ်ႈၵႂႃႇၼႂ်းလုမ်ႈၾႃႉၼႆႉၸိုင် တေလႆႈလဵပ်ႈႁဵၼ်းယူႇတႃႇသေႇယဝ်ႉ။ ပေႃးဢမ်ႇလဵပ်ႈႁဵၼ်းယဝ်ႉတႄႉ ထူၺ်ႈၸႂ်ယူႇၵေႃႈ မိူၼ်တင်းၵူၼ်းတၢႆၵူၺ်းၶႃႈယဝ်ႉ။ ၼပ်ႉယမ်ယႂ်ႇၼမ်သေ ၶႃႈႁဝ်းၸၢႆးသၢႆၼုမ်ႇ။